ၶူပ်ႇပီၼိုင်ႈပွၵ်ႈ ၶွပ်ႈထိုင်ဝၼ်းၵိူတ်ႇႁဝ်းၼၼ်ႉ ၵူၼ်းႁဝ်းမိူဝ်ႈလဵဝ် ၵမ်ႈပႃႈၼမ် ဢွၼ်ၵၼ်ႁဵတ်းပွႆးဝၼ်းၵိူတ်ႇ ၽႂ်မၼ်းၵူႈၵေႃႉယဝ်ႉ။ ပဝ်ႇၶဵၵ်ႉ ၵိၼ်လဵင်ႉ ႁွင်ႉပီႈႁွင်ႉၼွင်ႉ ႁွင်ႉဢူၺ်းၵေႃႉ မႃးၵိၼ်မူၼ်ႈမူၼ်ႈသိူဝ်းသိူဝ်း။ မၢင်ၸိူဝ်းၸႃႉ ဢၼ်ဝႃႈလႆႈပွင်ပဵၼ်ၼၼ်ႉ ႁဵတ်းပွႆးယႂ်ႇပွႆးလူင်သေ လဵင်ႉတႄႉလဵင်ႉဝႃႈယူႇၵေႃႈမီးဢေႃႈ။ မၢင်ၸိူဝ်းသမ်ႉ ၵိၼ်လဝ်ႈမဝ်းမိင်း ၼႂ်းဝၼ်းၵိူတ်ႇႁဝ်းၼၼ်ႉၵေႃႈမီး။ မၢင်ၸိူဝ်းသမ်ႉ မူၼ်ႈမူၼ်ႈသိူဝ်းသိူဝ်းၵေႃႈမီး။ လွင်ႈဢၼ်ၶႂ်ႈလၢတ်ႈတႄႉၵေႃႈ ၶူပ်ႇပီၼိုင်ႈပွၵ်ႈ ဝၼ်းၵိူတ်ႇႁဝ်းၼၼ်ႉၼႆ ႁဝ်းလူဝ်ႇလႆႈႁဵတ်းပဵၼ်တီႈမၢႆတွင်း ဝၼ်းဢၼ်ႁဝ်းၵိူတ်ႇႁၼ်မိူင်းၵူၼ်းမႃးလႄႈ ဝၼ်းဢၼ်မႄႈႁဝ်းၵိူတ်ႇႁဝ်းမႃး ပဵၼ်ဝၼ်းဢၼ်မႄႈႁဝ်းလႆႈၸဵပ်း ယွၼ်ႉပိူဝ်ႈႁဝ်း ပဵၼ်ဝၼ်းဢၼ်မႄႈႁဝ်းလႆႈၸဵပ်း ႁႅင်းလိူဝ်သေပိူၼ်ႈ ပဵၼ်ဝၼ်းဢၼ်မႄႈလႆႈဢဝ်ဢသၢၵ်ႈလႅၵ်ႈသေ ၵိူတ်ႇႁဝ်းမႃးၼႆသေ ႁႂ်ႈၶုၵ်းၸႂ်လႆႈ လွင်ႈၸိူဝ်းၼႆႉသေ ႁဵတ်းၵၢၼ်လီၵုသူဝ်ႇပၼ်မႄႈ ၼႂ်းဝၼ်းၵိူတ်ႇႁဝ်းၼၼ်ႉလႄႈ ယႃႇပေၵျေႃႇလူၼ်ႉပူၼ်ႉသေ ၵိၼ်လဝ်ႈမဝ်း ပဝ်ႇၶဵၵ်ႉယူႇလၢႆလၢႆ။ ၼႂ်းဝၼ်းၵိူတ်ႇႁဝ်းၼၼ်ႉ ႁႂ်ႈၶုၵ်းၸႂ်လႆႈမႄႈ ၵေႃႉဢၼ်ၵိူတ်ႇႁဝ်းမႃးလႄႈ ၼႂ်းဝၼ်းၵိူတ်ႇႁဝ်းၼၼ်ႉ ႁႂ်ႈႁဵတ်းၵၢၼ်လီၵုသူဝ်ႇ တွပ်ႇၵုင်ႇၵျေးၸူးမႄႈလႄႈ ၼႂ်းဝၼ်းၵိူတ်ႇႁဝ်းၼၼ်ႉ ယႃႇပေၵိၼ်လဝ်ႈမဝ်းပႅတ်ႈလၢႆလၢႆ။ ၶူပ်ႇပီၼိုင်ႈပွၵ်ႈ ဝၼ်းၵိူတ်ႇႁဝ်းၼၼ်ႉ ႁႂ်ႈမီးၽွၼ်းလီတႃႇႁဝ်းသေဢမ်ႇၵႃး ႁႂ်ႈလႆႈတွပ်ႇၵုင်ႇမႄႈၸဝ်ႈၵျေးၸူးပႃးလႄႈ။